မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၵူႈၵေႃႉၵူႈၸဝ်ႈၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ သြႃႇၶူးမိူင်းလီ ၸူဝ်ႈၶၢဝ်းၵဵင်းမႆႇ မိူင်းထႆး။ မိူဝ်ႈၼႆႉ ၸႂ်ထိုင်တႆးၵေႃႉႁဝ်းၶဝ် ၸႂ်ထိုင်ပေႃႈမႄႈပီႈၼွင်ႉၶဝ် ဢွၵ်ႇမႃးလၢတ်ႈ တေလၢတ်ႈလွင်ႈ ၵူၼ်းၶႂ်ႈပွၵ်ႈထီႇၼႃႇ။ မိူဝ်ႈၼႆႉ ၶႃႈတေဢဝ်လွင်ႈတၢင်း ၵူၼ်းၶႂ်ႈပွၵ်ႈထီႇ ၵူၼ်းၶႂ်ႈပွၵ်ႈထီႇ ပႃးတင်းၶႃႈၵေႃႉၼိုင်ႈဢႃႈ ၶႂ်ႈပွၵ်ႈထီႇ ၶႂ်ႈပွၵ်ႈထီႇၼႃႇ ၶႂ်ႈတိူဝ်ႉထီႇၼႃႇ ၼႆၼႆႉ သမ်ႉပေႃးဝႃႈဢမ်ႇလၢတ်ႈၵေႃႈ မၢင်ၵေႃႉ ဢမ်ႇလၢတ်ႈသေတႃႉၵေႃႈ ၼႂ်းၸႂ်လိုၵ်ႉလိုၵ်ႉၵေႃႈ ဝူၼ်ႉႁင်းၽႂ်မၼ်း ၵေႃႈ ဝႃႇသၼႃႇပႃးၼႃႇ ၸိူဝ်းဝႃႇသၼႃႇမိူၼ်ၵၼ် ပေႃးဝႃႈဝႃႇသၼႃႇမိူၼ်ၵၼ်ၵေႃႈ တၢင်းမုင်ႈမွင်းၵေႃႈမိူၼ်ၵၼ် တၢင်းမုင်ႈမွင်းမိူၼ်ၵၼ် တၢင်းၶႂ်ႈလႆႈမိူၼ်ၵၼ် တၢင်းယိူင်းဢၢၼ်းမိူၼ်ၵၼ် ယိူင်းမၢႆၵေႃႈပဵၼ်တီႈလဵဝ်ၵၼ်။ မိူဝ်ႈမီးၵူၼ်းထၢမ်ၼမ် မီးၵူၼ်းယွၼ်းၼမ် မၢင်ၵေႃႉၵေႃႈထၢမ်ဝႃႈ လုင်းသြႃႇ ၶႃႈၶႂ်ႈလႆႈတူဝ်ၵႃႈၼၼ်ႉ ဢၼ်ပွၵ်ႈထီႇဢိူဝ်ႈ ပေႃးလုင်းသြႃႇႁူႉၵေႃႈ လၢတ်ႈပၼ်ၶႃႈဢိတ်းလူး ၶႃႈၶႂ်ႈပွၵ်ႈၼႃႇ။ လုင်းသြႃႇၵေႃႈ ၶတ်းၸႂ်ႁႃ လၢႆၽၢႆႇလၢႆတၢင်း သွၵ်ႈႁႃ ဢၼ်ပိူၼ်ႈ လၢတ်ႈဝႃႈ မၼ်းတေဢွၵ်ႇ ဢၼ်ဝႃႈၼၼ်ႉၼႃႇ ဢဝ်မႃးပၼ်ၵၼ်။ မၢင်ပွၵ်ႈၵေႃႈတိူဝ်ႉ မၢင်ပွၵ်ႈၵေႃႈဢမ်ႇတိူဝ်ႉ။ ၵမ်းၼႆႉသမ်ႉ မီးဢႃႇၸၢၼ်ႇ မီးသြႃႇ ၵူၼ်းၼႂ်းမိူင်းထႆးၼႆႉ မၼ်းၵေႃႈဝႃႈ ပိူၼ်ႈႁဵတ်းၸိူင်ႉၼႆဢိူဝ်ႈ လွၵ်းလၢႆးမၼ်းတႄႉ မီးၸိူင်ႉၼႆဢႃႈ။ လွၵ်းလၢႆးမၼ်း ႁႂ်ႈၵႆႉထုၵ်ႇ ၵႆႉတိူဝ်ႉၼႆႉ ႁဵတ်းၸိူင်ႉၼႆဢိူဝ်ႈ ၼႆၵေႃႈ ဢွၵ်ႇမႃးလၢတ်ႈ။ ယဝ်ႉၵေႃႈ မုၼ်ၸဝ်ႈမၢင်ပႃး လႄႈ သြႃႇမၢင်ၵေႃႉၵေႃႈ လၢတ်ႈဝႃႈ လွတ်ႈၵႃႇထႃႇၼႆႉဢိူဝ်ႈ လွတ်ႈၵႃႇထႃႇၼႆႉ ပဵၼ်ၵႃႇထႃႇ ဢေႇၵတၵ်ႉ ပေႃးၵႂၢမ်းတႆးဝႃႈ ဢေႇၵတၵ်ႉ ဢေႇၵတၵ်ႉၼႆႉၼႃႇ ဢေႇၵၼႆႉ ပွင်ႇဝႃႈ ထီႉၼိုင်ႈၼၼ်ႉၼႃႇ။ ၽြႃးပဵၼ်ၸဝ်ႈပၼ်ပွႆႉ မိူၼ်ၼင်ႇၸဝ်ႈသီႇဝလီႇ လၢပ်ႈလီ ၼႆႉၵေႃႈ ဢေႇၵတၵ်ႉဢႃႈ။ ၸဝ်ႈဢုပၵုတ်ႈ ပေႉၽေး ၼႃႇ ၸဝ်ႈဢၼ်လႆႈထီႉၼိုင်ႈ ဢၼ်ၽြႃးပဵၼ်ၸဝ်ႈပၼ်ပွႆႉၶဝ်ၼၼ်ႉ ပိူၼ်ႈႁွင်ႉဝႃႈ ဢေႇၵတၵ်ႉဢႃႈ ၼႃႇ ဢေႇၵတၵ်ႉၼႆၵေႃႈႁွင်ႉ ၼႃႇ ၵေႃႈသဵင်မိူင်းလႂ်မိူင်းလႂ်မိူၼ်ၵၼ် ဢေႇၵတၵ်ႉ ဢေႇၵတၵ်ႉ မိူၼ်ၵၼ်ၼႃႇ။ ဢေႇၵၵေႃႈ ပွင်ႇဝႃႈပဵၼ်ထီႉၼိုင်ႈၼၼ်ႉၼႃႇ ဢေႇၵၼႆႉ ထီႉၼိုင်ႈၼၼ်ႉ ပွႆႉထီႉၼိုင်ႈ ၼႃႇ ပဵၼ်ၵႃႇထႃႇၼၼ်ႉ ပိူၼ်ႈဢဝ်မႃးလွတ်ႈ ၼႆၵေႃႈ မီးၵူၼ်းၵႆႉတိူဝ်ႉ ၼႆၵေႃႈ မီးၵူၼ်းမႃးလၢတ်ႈတင်းၼမ်။ မိူဝ်ႈၼႆႉတႄႉ တီႈၶဝ်လႆႈၵဵပ်းဢဝ်ၶေႃႈမုၼ်းမႃးလၢတ်ႈ ၵေႃႈၵဵပ်းမႃးလၢႆတီႈလၢႆတၢင်း ၼင်ႇၵႃႈလဵပ်ႈႁဵၼ်းလႆႈ ႁဝ်းၵေႃႈ ၸွႆႈသူၸဝ်ႈလႆႈဝႃႈ ႁဵတ်းၸိူင်ႉၼႆ ယူႇ တေၵႆႉၵႆႉတိူဝ်ႉ ၵႆႉၵႆႉထုၵ်ႇတႄႉၼႃႇ ၸၢမ်းႁဵတ်းတူၺ်း ၸွမ်းၼင်ႇသြႃႇမိူင်းထႆး ဢၼ်ပိူၼ်ႈလၢတ်ႈ ႁဵတ်းတႄႉၸိူင်ႉၼႆၶႃႈၼႃႇ။ ၶဝ်ၸဝ်ႈလၢတ်ႈဝႃႈ ၵူၼ်းႁဝ်းၵူႈၵေႃႉၼႆႉ လၵ်းလႅမ်လႆႈၵူႈၵေႃႉ။ ပေႃးၶႂ်ႈပဵၼ်ၵူၼ်းလၵ်းလႅမ်ၼႆ ထွမ်ႇလိၵ်ႈၼမ်ၼမ် တူၺ်းလိၵ်ႈၼမ်ၼမ် ဢၢၼ်ႇလိၵ်ႈၼမ်ၼမ် ထွမ်ႇပိူၼ်ႈလၢတ်ႈၼမ်ၼမ် လဵပ်ႈႁဵၼ်းၼမ်ၼမ် လေႉလႃႇၼမ်ၼမ် ၵေႃႈပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႆႈ။ တႃႇတေပဵၼ်ၵူၼ်းလၵ်း တႃႇတေပဵၼ်ၵူၼ်းလႅတ်း ၵူၼ်းလၵ်းလႅမ်ၼၼ်ႉ မၼ်းႁဵတ်းလႆႈယူႇ။ မၼ်းမီးလၢႆးမၼ်းယူႇ။ ၽိုၵ်းဢဝ် ပူၵ်းပွင်ဢဝ်ၼႆ မၼ်းၵေႃႈပဵၼ်လႆႈယူႇ။ တႃႇတေပဵၼ်ၵူၼ်းလၵ်းၵူၼ်းလႅတ်းၼၼ်ႉ ၵူၺ်းၵႃႈ ၼႃႇ ၵူၺ်းၵႃႈ ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း ပဵၼ်ၵူၼ်းမီးတၢင်းႁူႉ၊ မၢင်ၵေႃႉၵေႃႈ ပဵၼ်ၵူၼ်းၼင်ႈတြႃး လႆႈတြႃးၼႃႇ။ သေတႃႉၵေႃႈ ဢၼ်တီႈယုပ်ႈယွမ်းၼႂ်းတူဝ်ၵူၼ်းႁဝ်းၸမ်ႉ ပဵၼ်လွင်ႈဢမ်ႇထိင်းၸႂ်လႆႈၼႆၶႃႈဝႃႈ။ ဢၼ်ၼႆႉပဵၼ်ၶေႃႈဢၼ်ႁဵတ်းႁႂ်ႈၵူၼ်းႁဝ်းၶႃႈ ဢမ်ႇထုၵ်ႇထီႇ ဢမ်ႇတိူဝ်ႉထီႇ လႄႈ ဢမ်ႇမီးလၢပ်ႈ လႄႈ ဢမ်ႇပဵၼ်ၵူၼ်းဢွင်ႇမၢၼ် ၶိုၼ်ႈယႂ်ႇမႂ်ႇသုင်လႆႈ ယွၼ်ႉၶေႃႈၼႆႉၶႃႈ။ ယွၼ်ႉၶေႃႈၼႆႉၶႃႈ ၼႃႇ၊ ယွၼ်ႉၶေႃႈၼႆႉၶေႃႈလဵဝ်ၶႃႈ ၼႃႇ။ ၶႃႈတေၶိုၼ်းသမ်ႉထႅင်ႈၵမ်းၼိုင်ႈ ၼင်ႇႁိုဝ်တေပွင်ႇၸႅင်ႈလႅင်းၸႂ်လီလီ။ ၵူၼ်းႁဝ်းၼႆႉ ၶႂ်ႈပဵၼ်ၵူၼ်းလၵ်းလႅမ် ၶႂ်ႈပဵၼ်ၵူၼ်းလၵ်း ၵူၼ်းလႅတ်း ႁဵတ်းလႆႈယူႇ ပူၵ်းပွင်လႆႈယူႇ ႁဵတ်းလႆႈၵူႈၵေႃႉ ပူၵ်းပွင်လႆႈၵူႈၵေႃႉ ပုၼ်ႈတႃႇၸဝ်ႈၵဝ်ႇ တေမီးတၢင်းႁူႉ တေပဵၼ်ၵူၼ်းလၵ်း တေပဵၼ်ၵူၼ်းလႅတ်း ၼႆႉႁဵတ်းလႆႈယူႇ။ တူၺ်းလိၵ်ႈၼမ်ၼမ် ဢၢၼ်ႇလိၵ်ႈၼမ်ၼမ် ထွမ်ႇလိၵ်ႈၼမ်ၼမ် လေႉလႃႇၼမ်ၼမ် ၶတ်းၸႂ် ပေႃးၼႆၼႆႉ မၼ်းႁဵတ်းလႆႈယူႇ တႃႇတေပဵၼ်ၵူၼ်းလၵ်း တႃႇတေပဵၼ်ၵူၼ်းလႅတ်း တႃႇတေပဵၼ်ၵူၼ်းမီးတၢင်းႁူႉၼႆ ၼႆၶႃႈဝႃႈ။ ၵူၺ်းၵႃႈ ၼႃႇ ၶေႃႈၼႆႉၶႃႈ တီႈသမ်ၶၼ်ၼႆႉ ၵူၺ်းၵႃႈ ၵူၼ်းႁဝ်းၶႃႈၼႆႉ မၢင်ၵေႃႉၼႆႉ ၼင်ႈလႆႈတြႃးၶႃႈၼႃႇ၊ ၼင်ႈသမႃႇထိ ဢွင်ႇတြႃးလႆႈသၢၼ်ႇၼႃႇ။ မၢင်ၵေႃႉၵေႃႈ ပဵၼ်ၸဝ်ႈၵမ်ႇမထၢၼ်း တြႃးပျႃႉသြႃႇယဝ်ႉ၊ မၢင်ၵေႃႉၵေႃႈ ၵႄႇၼႃႇယဝ်ႉ တၢင်းလၵ်းတၢင်းလႅတ်းတၢင်းႁူႉ ၼမ်ၼႃႇယဝ်ႉ၊ ပိၺ်ႇၺႃႇၵေႃႈ သုင်ၼႃႇယဝ်ႉ။ ၵူၺ်းၵႃႈ ဢမ်ႇထိင်းၸႂ်လႆႈၼႆၶႃႈ။ ပေႃးဝႃႈဢမ်ႇထိင်းၸႂ်လႆႈ ပေႃးၼႆၸိုင် ပေႃးတေႃးသဢွၵ်ႇမႃး ပေႃးဢၼ်လႂ်တိူဝ်ႉၸႂ် ပေႃးဢၼ်လႂ်ဢမ်ႇမႅၼ်ႈၸႂ် ပေႃးဢၼ်လႂ်ဢမ်ႇထုၵ်ႇၸႂ် ပေႃးၼႆၸိုင် တၢင်းႁူႉဢၼ်ႁဵၼ်းမႃး ပိၺ်ႇၺႃႇဢၼ်ႁဵၼ်းမႃး တြႃးဢၼ်လႆႈယိၼ်းမႃး လိၵ်ႈလၢႆးဢၼ်ဢၢၼ်ႇမႃး လွင်ႈလေႉလႃႇလဵပ်ႈႁဵၼ်းမႃး ၵၢၼ်ပူၵ်းပွင်ၼမ်ႉၵတ်ႉၸဝ်ႈၵဝ်ႇၼၼ်ႉ ၼမ်ထူၼ်ႈ။ ၵူၺ်းၵႃႈ ပေႃးထိုင်ဝႃႈ မီးလွင်ႈတိူဝ်ႉၸႂ် ဢမ်ႇထုၵ်ႇၸႂ် ဢမ်ႇမႅၼ်ႈၸႂ် သေလွင်ႈသေမဵဝ်းၶဝ်ႈမႃး ပေႃးၼႆၸိုင် ၵိုင်ႉၵၢင်ႉ ၸႂ်ႉတေႃးသ ၸႂ်ႉမႃႇၼသေလႄႈ တႅပ်းတတ်း လၢတ်ႈၵႂႃႇ ႁဵတ်းၵႂႃႇ ၸွမ်းတေႃးသ ၸွမ်းမႃႇၼ ၸွမ်းတေႃးသ ၸွမ်းမေႃးႁၼၼ်ႉ ၵွပ်ႈပိူဝ်ႈၸဝ်ႈၵဝ်ႇ လိုမ်းပႅတ်ႈ သတိပၺ်ႇၺႃႇ၊ ၵွပ်ႈပိူဝ်ႈၸဝ်ႈၵဝ်ႇ လိုမ်းလွင်ႈသတိဝီႇရိယ။ ပေႃးဝႃႈလိုမ်းပႅတ်ႈသတိဝီႇရိယ ဢၼ်ၸဝ်ႈၵဝ်ႇႁဵၼ်းမႃး သွၼ်မႃး လေႉလႃႇမႃး တၢင်းႁူႉတၢင်းၼမ်ၼၼ်ႉ ပေႃးဝႃႈႁဝ်းတေႃးသဢွၵ်ႇ ပေႃးၼႆၸိုင် တေႃးသမေႃးႁၼၼ်ႉ ပဵၼ်လွင်ႈသုမ်ႇၵုမ်ႈငမ်းတၼ် ဢမ်ႇႁၼ်သၢႆလႅင်းပိၺ်ႇၺႃႇ၊ ဢဝ်တေႃးသဝႃႈ ဢဝ်မႃႇၼဝႃႈ ဢဝ်ၸႂ်ဢၼ်ဢမ်ႇၵျိူၵ်ႈ ဢမ်ႇၶႂ်ႈၶၢမ်ႇၼၼ်ႉ လၢတ်ႈၵႂႃႇ ႁဵတ်းၵႂႃႇ တႅပ်းတတ်းၵႂႃႇ ပေႃးၼႆၸိုင် သမ်ႉပေႃးဝႃႈ ႁဵၼ်းမႃးတင်းၼမ် လေႉလႃႇမႃး ၵႃႈႁိုဝ်ၵေႃႈယဝ်ႉ ၼႆၶႃႈ ပဵၼ်လွင်ႈယုပ်ႈယွမ်း ၵူၼ်းဢၼ်ဢမ်ႇတိူဝ်ႉထီႇ ဢမ်ႇၵၢမ်ႇလီလႆႈ။ ႁဵတ်းႁႂ်ႈပဵၼ်ၵူၼ်းၵတ်ႉ ႁဵတ်းႁႂ်ႈပဵၼ်ၵူၼ်းမီးတၢင်းႁူႉ ႁဵတ်းလႆႈ။ ၵူၺ်းၵႃႈ ထိင်းၸႂ်ၸဝ်ႈၵဝ်ႇၼၼ်ႉလႄႈ ဢမ်ႇသူႈထိင်းလႆႈၼႆႉ ၵွပ်ႈပိူဝ်ႈ ဢမ်ႇထိင်းၸႂ်ၸဝ်ႈၵဝ်ႇလႆႈ။ ပေႃးဝႃႈဢမ်ႇထိင်းၸႂ်လႆႈ ပေႃးၼႆ ၶၢတ်ႇၵႂႃႇ လွင်ႈသတိ လွင်ႈသမႃႇထိ လွင်ႈသတိဝီႇရိယ လွင်ႈသတိပိၺ်ႇၺႃႇၼၼ်ႉ မၼ်းၶၢတ်ႇၵႂႃႇယဝ်ႉ။ ပေႃးမၼ်းၶၢတ်ႇၵႂႃႇယဝ်ႉၼႆ မၼ်းဢမ်ႇမီးတူဝ်ထတ်းသၢင်မၼ်းၶႃႈ။ ၶႃႈတေလၢတ်ႈၼႆႉ တေၽိတ်းႁႃႉ တေထုၵ်ႇႁႃႉ၊ ၶႃႈတေႁဵတ်းၼႆႉ ၸႂ်ႈႁႃႉ ဢမ်ႇၸႂ်ႈႁႃႉၼႆ မၼ်းဢမ်ႇမီးဢႃႉ။ ပေႃးဝႃႈမၼ်းၶၢတ်ႇၵႂႃႇၼႃႇ မၼ်းၶၢတ်ႇပႅတ်ႈသတိပိၺ်ႇၺႃႇယဝ်ႉ။ ႁဵတ်းယဝ်ႉလႄႈ လၢတ်ႈၵႂႃႇၸွမ်းၸႂ်ၶႂ်ႈလၢတ်ႈ လၢတ်ႈဢွၵ်ႇသူပ်းၵႂႃႇၸွမ်း တေႃးသ မေႃးႁ ပေႃးၼႆၸိုင် ၼႆႉလႄႈ ပဵၼ်ၶေႃႈယုပ်ႈယွမ်းၵူၼ်းႁဝ်း ဢၼ်ဢမ်ႇတိူဝ်ႉထီႇ ဢမ်ႇထုၵ်ႇႁူၺ် ဢမ်ႇမီးလၢပ်ႈ ဢမ်ႇၵၢမ်ႇလီၸိူဝ်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈမေႃဢုပ်ႉပိူင်ႇၸႂ်ၸဝ်ႈၵဝ်ႇလႆႈလီလီ၊ ႁႂ်ႈမေႃသင်ႇသွၼ်ၸႂ်ၸဝ်ႈၵဝ်ႇလႆႈလီလီ၊ ႁႂ်ႈမေႃထိင်းၸႂ်ၸဝ်ႈၵဝ်ႇလႆႈလီလီ၊ မိူဝ်ႈဢၼ်လႂ်တိူဝ်ႉၸႂ် မိူဝ်ႈဢၼ်လႂ်ဢမ်ႇထုၵ်ႇၸႂ် မိူဝ်ႈဢၼ်လႂ်ဢမ်ႇမႅၼ်ႈၸႂ် မိူဝ်ႈဢၼ်လႂ်ပိူၼ်ႈမႃးယုင်ႈယႃႉ တေႃးသ မေႃးႁ ၸဝ်ႈၵဝ်ႇ ပေႃးၼႆၸိုင် ႁႂ်ႈၸဝ်ႈၵဝ်ႇ ဢဝ်သတိပၺ်ႇၺႃႇ ဢၼ်လႆႈႁဵၼ်းဝႆႉ ဢၼ်လႆႈႁူႉဝႆႉ ဢၼ်လႆႈမေႃဝႆႉ ဢၼ်လႆႈလဵပ်ႈႁဵၼ်းမႃးတင်းသဵင်ႈ ဢဝ်သတိပၺ်ႇၺႃႇသၢႆလႅင်းၼၼ်ႉ မႃးထိင်းပႅတ်ႈ လွင်ႈတေႃးသ လွင်ႈမႃႇၼ လွင်ႈတေႃးသ မေႃးႁၼၼ်ႉ မိူဝ်ႈမၼ်းမိူၼ်ၾႆးလုၵ်ႉႁုၼ်ႈႁုၼ်ႈၼၼ်ႉ ႁဝ်းသမ်ႉဢဝ်ၼမ်ႉမႃးႁူတ်း။ ၼမ်ႉၼၼ်ႉပဵၼ်ၼမ်ႉဢီႈသင်၊ ၼမ်ႉၼၼ်ႉပဵၼ်ပိၺ်ႇၺႃႇ ပဵၼ်သတိပိၺ်ႇၺႃႇ ပဵၼ်ၺၢၼ်ႇပိၺ်ႇၺႃႇ ပဵၼ်သတိဝီႇရိယၼႃႇ ဢဝ်မႃးႁူတ်းသႂ်ႇ။ ပေႃးၼႆၸိုင် တေႃးသ မေႃးႁၼၼ်ႉ တေယဵၼ်ၵႂႃႇ။ ပေႃးႁဝ်းထိင်းလႆႈ ပေႃးႁဝ်းထိင်းမၼ်းလႆႈ ၸႂ်တေႃးသ ၸႂ်မေႃးႁ ပေႃးႁဝ်းထိင်းလႆႈ ပေႃးၼႆၸိုင် ၸႂ်ပိၺ်ႇၺႃႇႁဝ်းၼၼ်ႉ မီးသၢႆလႅင်းသေ ဢွၵ်ႇမႃးတႅပ်းတတ်းပၼ်လႄႈ ၵူၼ်းၵေႃႉၼႆႉ တေပဵၼ်ၵူၼ်းပွၵ်ႈထီႇ တေပဵၼ်ၵူၼ်းထုၵ်ႇထီႇ တိူဝ်ႉထီႇ ၵမ်းၵမ်းထုၵ်ႇ ၵမ်းၵမ်းတိူဝ်ႉလႆႈ ၵွပ်ႈပိူဝ်ႈဝႃႈ မၼ်းထိင်းၸႂ်လႆႈ မိူဝ်ႈလႂ်ၵေႃႈယဝ်ႉ တီႈလႂ်ၵေႃႈယဝ်ႉ မၼ်းဢမ်ႇပၼ်တေႃးသဢွၵ်ႇ မၼ်းဢမ်ႇပၼ်မေႃးႁဢွၵ်ႇ။ မႅၼ်ႈမိူဝ်ႈႁေမဵဝ်းမႃးတိူဝ်ႉၸႂ် မႅၼ်ႈမိူဝ်ႈႁေၵေႃႉမႃးယႃႉ ႁႂ်ႈမၼ်းၵိူတ်ႇတေႃးသ ႁႂ်ႈမၼ်းပေႃႇတေႃးသ မိူဝ်ႈပိူၼ်ႈတင်ႈၸႂ်မႃးယႃႉမၼ်း ႁႂ်ႈမီးတေႃးသ မေႃးႁ မႃႇၼၼႆႉ မၼ်းသမ်ႉဢဝ်ပိၺ်ႇၺႃႇ သတိပိၺ်ႇၺႃႇ ၺၢၼ်ႇပိၺ်ႇၺႃႇ သတိၺၢၼ်ႇ ၺၢၼ်ႇပိၺ်ႇၺႃႇ ဝီႇရိယၺၢၼ်ႇပိၺ်ႇၺႃႇၼၼ်ႉ မႃးဢုပ်ႉၽႂ် မႃးထိင်းသႂ်ႇ။ ပေႃးမၼ်းမီးတူဝ်ထိင်းလႆႈ ပေႃးၼႆ ၵူၼ်းၵေႃႉၼႆႉလႄႈ ပဵၼ်ၵူၼ်းဢၼ် ၵႆႉၵႆႉပွၵ်ႈထီႇ ၵႆႉၵႆႉတိူဝ်ႉထီႇ ၼႆႉပဵၼ်ၶေႃႈထီႉၼိုင်ႈၶႃႈၼေႃႈ။ ၶိုၼ်းၵႂႃႇဝူၼ်ႉတူၺ်းဢဝ်ႁင်းၵူၺ်းၼေႃႈ။ ပေႃးဝႃႈ ဢၼ်ၸဝ်ႈသြႃႇၶဝ်သွၼ် ဢၼ်ၶူးၶဝ်သွၼ်တႄႉ ၶဝ်ၵေႃႈလၢတ်ႈၼမ် ၶၢဝ်းတၢင်းပဵၼ် တႃႇတေထိင်းၸႂ်လႆႈ တႃႇတေမေႃထိင်းၸႂ်ၼႆႉ ၶၢဝ်းယၢမ်းသင်ႇသွၼ်မၼ်း ၸႂ်ႉပဵၼ်ၸူဝ်ႈမူင်းၶႃႈၼႃႇ။ ထီႉၼိုင်ႈၼႆႉလူဝ်ႇ မီးသတိ မီးသမႃႇထိ မီးပိၺ်ႇၺႃႇ မီးဝီႇရိယ ၺၢၼ်ႇပိၺ်ႇၺႃႇ သတိပိၺ်ႇၺႃႇ ၺၢၼ်ႇပိၺ်ႇၺႃႇ ဢဝ်မႃးထိင်းၸႂ်ႁႂ်ႈလႆႈ။ ၵမ်းၼႆႉသမ်ႉ ၸႂ်ၵူၼ်းႁဝ်းၼႆႉ ပေႃးႁဝ်းထိင်းလႆႈ ပေႃးၼႆၸိုင် မၼ်းတေဢမ်ႇၸႂ်လမ် ဢမ်ႇသီႇၵေႇပိူၼ်ႈ ဢမ်ႇၶႂ်ႈပေႉၵိၼ်ပိူၼ်ႈ ဢမ်ႇၶႂ်ႈၼိၵ်ႈၸၢၵ်ႈပိူၼ်ႈ ဢမ်ႇၶႂ်ႈႁႂ်ႈပိူၼ်ႈလူႉ။ ပေႃးဝႃႈထိင်းလႅဝ်း ပေႃးၼႆ ၸႂ်ဢၼ် တေႃးသ မေႃးႁၼႆႉ ပေႃးထိင်းလႅဝ်းၼႆႉ လွင်ႈၶႂ်ႈႁႂ်ႈပိူၼ်ႈလူႉသုမ်း ၶႂ်ႈႁႂ်ႈပိူၼ်ႈၸဵပ်းသႅပ်ႇ ၶႂ်ႈႁႂ်ႈပိူၼ်ႈလူႉလႅဝ်ၼႆႉ ၸႂ်ၸိူဝ်းၼႆႉ မၼ်းမီးဢႃႈ။ ပေႃးမၼ်းမီးယဝ်ႉၼႆ မၼ်းတေမီးၸႂ်ပိၺ်ႇၺႃႇ တၢင်းလၢတ်ႈ တၢင်းႁဵတ်း လွင်ႈယူႇလွင်ႈသဝ်း လွင်ႈသတိ သမႃႇထိ ဢုပတိယုၵ်ႉ ၽၢင်ႁၢင်ႈမၼ်းၵေႃႈ ယူႇၼႂ်း ၽၢင်ႁၢင်ႈ မီးသတိ မီးသီႇလ သမႃႇထိ မီးသတိပိၺ်ႇၺႃႇ မီးၺၢၼ်ႇပိၺ်ႇၺႃႇတႃႇသေႇ မီးဝီႇရိယပိၺ်ႇၺႃႇတႃႇသေႇ ၼၼ်ႉၶႃႈ။ ၼႂ်းၶေႃႈထီႉၼိုင်ႈၼေႃႈ။ ၵေႃႈၼႆ သိုပ်ႇမႃးၶေႃႈထီႉသွင် ၼႂ်းဝၼ်းႁူၺ်ဢွၵ်ႇၼႃႇ ၼႂ်းဝၼ်းႁူၺ်ဢွၵ်ႇ ပေႃးၵႂၢမ်းထႆးဝႃႈ ႁူၺ်ဢွၵ်ႇ ပေႃးၼႂ်းၵႂၢမ်းတႆးႁဝ်းၵေႃႈ တေဝႃႈ ၼႂ်းဝၼ်းဢၼ်ပိူၼ်ႈၽုၺ်ႇထီႇၼႃႇ ၼႂ်းဝၼ်းၼၼ်ႉ ၼႂ်းဝၼ်းဢၼ်ထီႇဢွၵ်ႇၼၼ်ႉ ဝၼ်းလႂ်ၵေႃႈယဝ်ႉ ပေႃးပဵၼ်ဝၼ်းၼၼ်ႉ ပေႃးၼႆၸိုင် ႁၢင်ႈႁႅၼ်းဝႆႉ ထၢတ်ႈၸႂ်ၸဝ်ႈၵဝ်ႇ ႁၢင်ႈႁႅၼ်းဝႆႉ ႁႂ်ႈတူဝ်တၼ်း။ မိူဝ်ႈၽုၵ်ႈၼႆႉ ပိူၼ်ႈတေၽုၺ်ႇထီႇၸဝ်ႈၵဝ်ႇ ႁႂ်ႈႁူႉတူဝ်ဝႃႈ ၸဝ်ႈၵဝ်ႇလႆႈထူဝ်းထီႇဝႆႉဢႃႈ ၼႃႇ ထူဝ်းထီႇဝႆႉဢႃႈ။ မိူဝ်ႈၽုၵ်ႈၼႆႉ တေပဵၼ်ဝၼ်းပိူၼ်ႈၽုၺ်ႇထီႇဢႃႈ။ ႁႂ်ႈၸဝ်ႈၵဝ်ႇ ႁၢင်ႈႁႅၼ်းၸႂ် ထၢတ်ႈၸႂ်ၼၼ်ႉ ပေႃးရိႁၢၼ်ၸႂ်ၼၼ်ႉ ႁၢင်ႈႁႅၼ်းဝႆႉ တင်ႈတႄႇဝၼ်းၼႆႉ။ ႁဝ်းၵေႃႈ မီးသတိ ႁႂ်ႈလႆႈယူႇၵႂႃႇ ၵိၼ်ၵႂႃႇ ၼွၼ်းၵႂႃႇ တင်းၶိုၼ်း မီးသတိ မီးသတိ မီးသမႃႇထိ မီးပိၺ်ႇၺႃႇ ယူႇၵႂႃႇ ၼႂ်းသတိ ၼႂ်းသမႃႇထိၼၼ်ႉ။ ယဝ်ႉ ပေႃးမိူင်းလႅင်းမႃး ႁဝ်းၵေႃႈ ဝႆႉၸႂ်ၵျေႃႇၵျေႃႇ ဝႆႉၸႂ်ၵတ်းၵတ်းယဵၼ်ယဵၼ် ယၢမ်ႈႁဵတ်းၸိူင်ႉႁိုဝ်ၵေႃႈ ႁဵတ်းၸိူင်ႉၼၼ်ၼႃႇ။ ယၢမ်ႈလုၵ်ႉမႃးလဵၼ်ႈႁႅင်းၵေႃႈ လုၵ်ႉမႃးလဵၼ်ႈႁႅင်း၊ ယၢမ်ႈလုၵ်ႉႁဵတ်းၵၢၼ်ၵေႃႈ လုၵ်ႉႁဵတ်းၵၢၼ်၊ ယၢမ်ႈလုၵ်ႉဝႆႈၽြႃး ၵေႃႈလုၵ်ႉဝႆႈၽြႃး၊ ယၢမ်ႈသင်ၵေႃႈ ႁဵတ်းမိူၼ်ပၵတိ ဢမ်ႇလႆႈလတ်းပႅင်သေမဵဝ်း၊ ႁဵတ်းမိူၼ်ၼင်ႇပၵတိ ယူႇၼင်ႇပၵတိ ႁႄႉလႄႈ ၵူၺ်းၵႃႈ ႁႂ်ႈထိင်းၸႂ်ဝႆႉဝႃႈ ႁႂ်ႈထိင်းၸႂ်လႆႈလႆႈဝႃႈ မိူဝ်ႈၼႆႉ ပဵၼ်ဝၼ်းပိူၼ်ႈၽုၺ်ႇထီႇ၊ ၵဝ်ၶႃႈပဵၼ်ၵူၼ်းပႃးၵေႃႉၼိုင်ႈ ဢၼ်သိုဝ်ႉထီႇဝႆႉ ၼႃႇ၊ ႁႂ်ႈဝူၼ်ႉလွင်ႈတၢင်းလီ၊ ယႃႇပေၶႂ်ႈႁႂ်ႈပိူၼ်ႈၸဵပ်း၊ ယႃႇပေၶႂ်ႈႁႂ်ႈပိူၼ်ႈလူႉ၊ ယႃႇပေၶႂ်ႈႁႂ်ႈပိူၼ်ႈသုမ်း၊ ယႃႇပေမီးၸႂ်တေႃးသ မေႃးႁ မႃႇၼ တိတ်ႉထိ ဝိၵိၸိတ်ႉသႃႇ ဢဝိၸ်ႉၸႃႇ ဢၼ်မဵဝ်းဢမ်ႇလီတင်းသဵင်ႈၼၼ်ႉ ယႃႇပေဝႆႉၼႂ်းၸႂ်။ ႁႂ်ႈလႆႈဝႆႉၸႂ် တြႃးၽိူၵ်ႇၸိုၼ်ႈၶၢဝ်သႂ် မီးၸႂ်ထမ်းတြႃး ဝူၼ်ႉလႄႈလွင်ႈလီ ဝူၼ်ႉလွင်ႈလီ တႃႇတူဝ်ၸဝ်ႈၵဝ်ႇၵေႃႈယဝ်ႉ တႃႇၼႃႈႁိူၼ်းၸဝ်ႈၵဝ်ႇၵေႃႈယဝ်ႉ တႃႇၼႃႈၵၢၼ်ၸဝ်ႈၵဝ်ႇၵေႃႈယဝ်ႉ ဝူၼ်ႉတႄႉလွင်ႈလီ ဢမ်ႇလၢတ်ႈထိုင်ၸိုဝ်ႈၽႂ် ၼႂ်းဝၼ်းၼၼ်ႉ ဢမ်ႇလၢတ်ႈထိုင်ၸိုဝ်ႈၽႂ်။ ၵၢၼ်လၢတ်ႈထိုင်ၸိုဝ်ႈပိူၼ်ႈၼႆႉ ဢမ်ႇလီလႃးလႃး။ လၢတ်ႈလီၵေႃႈဢမ်ႇလူဝ်ႇလၢတ်ႈ၊ လၢတ်ႈႁၢႆႉၵေႃႈဢမ်ႇလူဝ်ႇလၢတ်ႈ၊ ဢမ်ႇပၼ်ၽွၼ်းလီ ၵၢၼ်လၢတ်ႈထိုင်ၸိုဝ်ႈပိူၼ်ႈ ၼႃႇ။ ပေႃးၸိူင်ႉၼၼ် ၼႂ်းဝၼ်းႁူၺ် ၼႂ်းဝၼ်းထီႇဢွၵ်ႇၼၼ်ႉ ယႃႇပေလၢတ်ႈထိုင်ၸိုဝ်ႈပိူၼ်ႈ ၼႃႇ၊ ယႃႇပေလၢတ်ႈဢုပ်ႇၶိူဝ်းပိူၼ်ႈလႃးလႃး။ ႁႂ်ႈၸဝ်ႈၵဝ်ႇ ထိင်းတူဝ်ထိင်းၸႂ်ႁေ ယူႇၼႂ်း ဢၼ်ၸဝ်ႈၵဝ်ႇ မီးသတိ မီးသမႃႇထိ မီးပိၺ်ႇၺႃႇ မီးဝီႇရိယပိၺ်ႇၺႃႇ သတိပိၺ်ႇၺႃႇ ၺၢၼ်ႇပိၺ်ႇၺႃႇ ႁႂ်ႈယူႇဝႆႉ ႁင်းၵူၺ်းၸဝ်ႈၵဝ်ႇၸိူင်ႉၼၼ် ၼႃႇ။ ယူႇၸွမ်းၼႃႈႁိူၼ်းၸဝ်ႈၵဝ်ႇ ႁဵတ်းၵိၼ်ႁဵတ်းယမ်ႉ ၼင်ႇႁိုဝ်ၵူၼ်းၼႂ်းႁိူၼ်းလႄႈတင်းႁဝ်းၼႆႉ တေဢမ်ႇတုမ်ႉတိူဝ်ႉၵၼ် ႁဝ်းၵေႃႈ မိူဝ်ႈပႆႇထိုင်ဝၼ်းထီႇဢွၵ်ႇၼၼ်ႉ ႁႂ်ႈလၢတ်ႈၵၼ်ဝႃႈ ဝၼ်းထီႇဢွၵ်ႇၼႆႉ ၽႂ်ၵေႃႈယဝ်ႉ ယႃႇပေၸႂ်လမ်၊ မီးလွင်ႈသင်ၵေႃႈယဝ်ႉ ႁႂ်ႈယိူၼ်ႉဝႆႉၵွၼ်ႇ၊ ယႃႇလၢတ်ႈလွင်ႈတုမ်ႉတိူဝ်ႉၵၼ်၊ ယႃႇပေပေႃႉၶူဝ်းႁိူၼ်းၶူဝ်းယေး၊ ယႃႇပေပေႃႉမေႃႈပေႃႉဝၢၼ်ႈ၊ ယႃႇပေႁဵတ်းႁႂ်ႈ လွင်ႈဢၼ်တေၵိူတ်ႇပၼ်ႁႃၼႆႉ ယႃႇပေႁဵတ်းႁႂ်ႈမဵဝ်း၊ ယႃႇပေလၢတ်ႈႁႂ်ႈမဵဝ်း။ ဢယေးယႂ်ႇတၢၼ်ႇလႂ်ၵေႃႈယဝ်ႉ လမ်ႇလွင်ႈၸိူင်ႉႁိုဝ်ၵေႃႈယဝ်ႉ ႁႂ်ႈမီးသတိႁႂ်ႈယူႇၵႂႃႇ ႁႂ်ႈလႆႈဝၼ်းၼိုင်ႈ ၼႂ်းဝၼ်းထီႇဢွၵ်ႇၼၼ်ႉ။ ယႃႇၽိတ်းၵၼ်၊ ႁဝ်းၼႂ်းႁိူၼ်းလဵဝ်ၵၼ်ၵေႃႈ ယႃႇၽိတ်းၵၼ်၊ ယႃႇမေႃးၵၼ်၊ ယႃႇထဵင်ၵၼ် ၼႃႇ။ ယဝ်ႉၵေႃႈ တူဝ်ၸဝ်ႈၵဝ်ႇၵေႃႈ ယႃႇပေၸႂ်လမ်ၼႃႇ။ မၢင်ပွၵ်ႈၵေႃႈ ၸဝ်ႈၵဝ်ႇၼႆႉ ဝူၼ်ႉႁႂ်ႈၸႂ်လမ်ႁိုၼ်ႉႁိုၼ်ႉ ၵိၼ်ပိူၼ်ႈ လႃႇပိူၼ်ႈ ထႃႉပိူၼ်ႈ ဢုမ်ႈဢုမ်ႈ ယူႇႁင်းၵူၺ်းၵေႃႈမီး။ ဢၼ်ၼႆႉ ယႃႇပေႁဵတ်းလႃး။ ၼႂ်းဝၼ်းဢၼ်ထီႇဢွၵ်ႇၼၼ်ႉ ထိင်းၸႂ်လႆႈလႆႈၼႃႇ၊ ထိင်းၸႂ်လႆႈလႆႈ ႁႂ်ႈမီးၸႂ်တြႃးၽဵင်ႇပဵင်း ၸႂ်မဵတ်ႉတႃႇႁၵ်ႉၽဵင်ႇပဵင်း။ ၼႂ်းႁိူၼ်းႁဝ်း ၼႂ်းၼႃႈႁေႃတေႃႇႁိူၼ်းႁဝ်း လူဝ်ႇႁဵတ်းၵႃႈလႂ်ၵေႃႈ တူၺ်းႁဵတ်းၼႃႇ။ ပေႃးဝႃႈ မိူဝ်ႈၼႆႉၼႆႉ ပဵၼ်ဝၼ်းထီႇဢွၵ်ႇ တေလုၵ်ႉဢၢပ်ႇၼမ်ႉႁေ ပုတ်ႈၶူဝ်းမႂ်ႇလဵင်းမႂ်ႇႁေ ၵႂႃႇဝႆႈၽြႃးၵႂႃႇ ၵႂႃႇလူႇၵႂႃႇတၢၼ်းၵႂႃႇ ၵႂႃႇၶိုၼ်ႈၵျွင်းၵႂႃႇ ၵႂႃႇလွင်းသွမ်းၵႂႃႇ ဢမ်ႇၼၼ်ၵေႃႈ ႁေႃႈၵႃးႁေ ၵႂႃႇလႄႇတီႈၼိူဝ်လွႆသုင်သုင် ၵႂႃႇတူၺ်းဝၢၼ်ႈတူၺ်းမိူင်း ၵႂႃႇသုတ်ႇလူမ်း ၼႃႇ တီႈမီးတၢင်းၸႂ်ယဵၼ် မီးသတိ မီးသမႃႇထိ မီးတၢင်းၵျေႃႇသိူဝ်းၸႂ် ၼႂ်းဝၼ်းၼၼ်ႉ ၵေႃႈၵႂႃႇႁဵတ်းသင်ၵေႃႈလႆႈ ႁႂ်ႈမီးတၢင်းၵျေႃႇၸႂ် ႁႂ်ႈမီးၸႂ်ၵတ်းယဵၼ်လႄႈ ၽိူၵ်ႇၸိုၼ်ႈၶၢဝ်သႂ် ၼႂ်းဝၼ်းထီႇဢွၵ်ႇၼၼ်ႉ ထိင်းၸႂ်ႁႂ်ႈလႆႈလႆႈ ၼႃႇ။ ၶႂ်ႈၵႂႃႇႁဵတ်းသင်ၵေႃႈ ၵမ်ၸႂ်ၸဝ်ႈၵဝ်ႇ ဢမ်ႇမီးၽႂ်ႁၢမ်ႈ ၼႃႇ။ ၵူၺ်းၵႃႈ ႁဵတ်းႁႂ်ႈယူႇၼႂ်းသတိတြႃး သမႃႇထိတြႃး ႁႂ်ႈမီးၺၢၼ်ႇပိင်ႇၺႃႇ သတိပိင်ႇၺႃႇ ၺၢၼ်ႇပိင်ႇၺႃႇ ဝီႇရိယၺၢၼ်ႇပိင်ႇၺႃႇ ၸပ်းတူဝ်ဝႆႉတႃႇသေႇ ၼႃႇ။ ဢမ်ႇမီးၸႂ်ၶႂ်ႈလိၵ်ႈၸၢၵ်ႈပိူၼ်ႈ၊ ဢမ်ႇမီးၸႂ်ၵူတ်ႉၸႂ်ငေႃး ၸႂ်ၸႃႉၸႂ်ႁၢႆႉ ၸိူဝ်းၼၼ်ႉ ဢမ်ႇမီးသေမဵဝ်း။ ဝႆႉၸႂ်လီၸႂ်ငၢမ်း ဝႆႉၸႂ်ၵတ်းၸႂ်ယဵၼ် ဝႆႉၸႂ်ထိင်းၸႂ်လီလီ ၼႂ်းဝၼ်းထီႇဢွၵ်ႇၼၼ်ႉ ၼႃႇ။ မိူဝ်ႈထိင်းၸႂ်လႆႈ ၼႃႇ တေပေႃးယၢမ်ႈယၢမ်ႈႁဵတ်းၵေႃႈ တေပဵၼ်ဢၵျၢင်ႉၵႂႃႇ။ ပေႃးႁဵတ်းၸိူင်ႉၼၼ် ဢၼ်ၼႆႉပဵၼ်ၵူၼ်းဢၼ်ၶဝ်ႁဵတ်းႁႄလႄႈ ပေႃးဝႃႈ ၶဝ်သိုဝ်ႉထီႇဝႆႉ ၶဝ်ၵေႃႈဢဝ်ၸပ်းတူဝ်ၶဝ်ၵႂႃႇ။ မၢင်ၵေႃႉၶဝ်ပႃးၵၼ်ၵႂႃႇလႄႇ တီႈဢၼ်ၶဝ်ၶႂ်ႈလႄႇ တီႈဢၼ်မီးတၢင်းၵျေႃႇသိူဝ်းၸႂ်။ မၢင်ၵေႃႉၵေႃႈ ၵႂႃႇဝႆႈၽြႃးၼႃႇ၊ မၢင်ၵေႃႉၵေႃႈ တင်ႈၸႂ်ၵႂႃႇလႄႇ ၵႂႃႇသုတ်ႇလူမ်း တီႈမီးလူမ်းလီ ၶိုၼ်ႈလွႆၵႂႃႇ ၵႂႃႇတီႈၼွၵ်ႈမိူင်း ၵႂႃႇတီႈၼွၵ်ႈဝဵင်း ၼႃႇ ၸိူဝ်းၼႆႉ မၼ်းပဵၼ်ၵၢၼ်ထိင်းၸႂ်လႆႈ လႄႈ ႁဝ်းၵေႃႈ သင်ဝႃႈႁဝ်းမီးထူဝ်းရသပ်းၼႃႇ မီးထူဝ်းရသပ်း မီးၽူင်း ပႃးၸပ်းတူဝ်ၵႂႃႇၵေႃႈ သင်ဝႃႈမီးၵူၼ်းၵေႃႉလႂ် ဢုပ်ႇမႃးဝႃႈ တေပဵၼ်လွင်ႈတုမ်ႉတိူဝ်ႉ ၸဝ်ႈၵဝ်ႇပႆ ၸဝ်ႈၵဝ်ႇႁဝ်းလၢတ်ႈဝႃႈ မိူဝ်ႈၼႆႉ ၶႃႈယွၼ်းဢၶႂၢင်ႉၶႃႈ ၶႃႈႁဝ်းဢွၵ်ႇမႃးလႄႇယဝ်ႉဝႃႈ ၵၢၼ်ႁႃးၼႆႉ တၢင်ႇဝၼ်း ႁဝ်းၸင်ႇၵွႆႈဢုပ်ႇၵၼ်ၼေႃႈ။ မိူဝ်ႈၼႆႉ ၶႃႈတေယွၼ်းႁဵတ်းၵၢၼ်သုၼ်ႇတူဝ်ၶႃႈၵွၼ်ႇၼႃႇ။ ပေႃးမၼ်းတေပဵၼ်လွင်ႈၸႂ်ဢမ်ႇလီ မိူၼ်ၼင်ႇဝႃႈ လွင်ႈၸႂ်သုၵ်ႉသၵ်ႉ ပေႃးၼႆ ယႃႇပေလၢတ်ႈလႃးလႃး။ ပေႃးပဵၼ်ပိူၼ်ႈသိုပ်ႇၽူင်းမႃးၼႃႇ။ ၵူၺ်းၵႃႈ ပေႃးပိူၼ်ႈဢုပ်ႇလွင်ႈလီ တိုင်ပၢင်လွင်ႈလီ ၵူၼ်းႁူႉၸႂ်ႁၼ်ၶေႃးၵၼ်ၵေႃႈ ဢုပ်ႇလႆႈယူႇၼႃႇ။ ဢၼ်ၼႆႉမၼ်းပဵၼ် လွၵ်းလၢႆးဢၼ်ၶဝ်ၸဝ်ႈတိုဝ်းၵမ်သေလႄႈ သမ်ႉၵႆႉတိူဝ်ႉထီႇၼႃႇ။ မႃးၼႂ်းၶေႃႈထီႉသွင် ၶေႃႈထီႉသၢမ်ၵမ်းၼႆႉ ၶေႃႈထီႉသၢမ်ၼႆႉတႄႉ ပဵၼ်လွင်ႈလွတ်ႈၵႃႇထႃႇ။ ၶဝ်ၸဝ်ႈၵေႃႈဝႃႈ ၽႃႇဝၼႃႇၵႃႇထႃႇ ၽႃႇဝၼႃႇၵႃႇထႃႇ။ ၽႃႇဝၼႃႇ ဢၼ်ဝႃႈ ႁဝ်းလွတ်ႈယူႇၵူႈဝၼ်း ၵူႈဝၼ်းဢႃႈ။ ၼိုင်ႈဝၼ်းၼႆႉ ႁဝ်းတေလွတ်ႈၸဵတ်းပႅၼ်ႇ ၼႆၵေႃႈ ႁဝ်းလွတ်ႈၸဵတ်းပႅၼ်ႇ ၵူႈဝၼ်း ၵူႈဝၼ်း ၵၢင်ၼႂ်ၵၢင်ၶမ်ႈ ၵၢင်ၼႂ်ၵၢင်ၶမ်ႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၽႃႇဝၼႃႇပဵၼ်ပရၸမ်။ ၽႃႇဝၼႃႇ လွတ်ႈယူႇတႃႇသေႇၼႆႉ ၵႂၢမ်းတႆးပိူၼ်ႈဝႃႈ လွတ်ႈၵၢင်ၶမ်ႈၵၢင်ၼႂ် လွတ်ႈၵၢင်ၶမ်ႈၵၢင်ၼႂ်ၼႆႉ ၵႂၢမ်းမိူင်းၼႆႉ ပိူၼ်ႈႁွင်ႉဝႃႈ ၽႃႇဝၼႃႇ ၽႃႇဝၼႃႇတႃႇသေႇ ၽႃႇဝၼႃႇပဵၼ်ပရၸမ်။ ၽႃႇဝၼႃႇ ဢၼ်ဝႃႈ ဢမ်ႇပွင်ႇဝႃႈ ႁဝ်းလႆႈလွတ်ႈမၼ်းယူႇ ၵူႈၶမ်ႈၵူႈၼႂ် ၵႃႇထႃႇ။ ဢၼ်ၼႆႉၵေႃႈ ၵႃႇထႃႇၼႆႉၵေႃႈမီးယူႇ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၵျိူၵ်ႈလၢႆးလႂ် ႁဵတ်းလႆႈလၢႆးလႂ် ႁဵတ်းလႆႈတင်းသၢမ်သီႇလၢႆးၼႆၵေႃႈ ၼိုင်ႈၶႅၼ်းလီ။ ဢမ်ႇၼၼ်ၵေႃႈ သမ်ႉတေဝႃႈ ယွၼ်းသိုဝ်ႉၵႃႇထႃႇဢဝ် ၼႆၵေႃႈ ၼႆတေသူင်ႇပၼ်ၶႃႈၼေႃႈ။ မၼ်းမီးၼႂ်းပပ်ႉၼႆႉ ၵႃႇထႃႇ ၵႃႇထႃႇဢၼ်ၽြႃးပဵၼ်ၸဝ်ႈႁဝ်း ပၼ်ဢေႇၵတၵ်ႉၼႃႇ ပၼ်ဢေႇၵတၵ်ႉ ပၼ်ဢေႇၵတၵ်ႉ ပွႆႉရႁၼ်းတႃႇ မိူၼ်ၼင်ႇၸဝ်ႈသီႇဝလီႇၼႆႉ ၸဝ်ႈသီႇဝလီႇၼႆႉ လႆႈပွႆႉလၢပ်ႈလီၼၼ်ႉၼႃႇၼေႃႈ။ ဢၼ်ၽြႃးပဵၼ်ၸဝ်ႈပၼ်ရႁၼ်းတႃႇ သူလႂ်သူလႂ်ၼႆႉ တေမီးဝႆႉ ၼႆႉပဵၼ်ၵႃႇထႃႇ တေမီးၼၼ်ႉၼႆႉ။ ပေႃးဝႃႈၶႂ်ႈလႆႈၵႃႇထႃႇ လွတ်ႈႁႂ်ႈလႆႈပွၵ်ႈထီႇၼႆၵေႃႈ သင်ႇမႃး။ ဢၼ်ၼႆႉၶႃႈၵေႃႈ တေသူင်ႇပႆသၼီးပၼ်သူၸဝ်ႈၼႃႇ။ ပဵၼ်လိၵ်ႈတႆးၶႃႈ တၢင်းၼႂ်းပဵၼ်လိၵ်ႈတႆးၼႃႇ။ ဢၼ်ၼႆႉၵေႃႈပဵၼ်လွင်ႈၵႃႇထႃႇ မီးတင်းၼမ်တင်းလၢႆၶႃႈ ၵႃႇထႃႇၼၼ်ႉၼႆႉၶႃႈၼႃႇ။ ၵႃႇထႃႇဢလွင်းၽြႃးပႃႇၸွၼ်ႇၼႆႉၵေႃႈမီး၊ ၵႃႇထႃႇၸဝ်ႈသီႇဝလီႇၵေႃႈမီး၊ ၵႃႇထႃႇၵႃႉၶၢႆလီၼႆႉၵေႃႈမီး။ ယဝ်ႉၵေႃႈ တူၺ်းၶူဝ်းလဵင်းႁၢႆ ငိုၼ်းႁၢႆ ၶမ်းႁၢႆ ၵူၼ်းၸၢႆးဢဝ်ႁႃႉ ၵူၼ်းယိင်းဢဝ်ႁႃႉ ၵူၼ်းၼွၵ်ႈႁိူၼ်းဢဝ်ႁႃႉ ၵူၼ်းၼႂ်းႁိူၼ်းဢဝ်ႁႃႉ ၸွင်ႇတေလႆႈၶိုၼ်း။ ဢမ်ႇၼၼ်ၵေႃႈ ပိူၼ်ႈဢဝ်ၵႂႃႇၼႆႉ လၢႆဝၼ်းတေမႃးသူင်ႇ၊ ဢမ်ႇၼၼ်ၵေႃႈ ၵႂႃႇသိမ်းဝႆႉၵႃႈလႂ်၊ ဝႆႉတီႈသုင်ႁႃႉ ဝႆႉတီႈတႅမ်ႇႁႃႉ ဝႆႉၼႂ်းသူၼ်ႁႃႉ ဝႆႉၼႂ်းႁိူၼ်းႁႃႉ ဝႆႉတီႈၵႆႁႃႉ ဝႆႉတီႈၸမ်၊ ၵူၼ်းၵေႃႉလၵ်ႉၵႂႃႇၼႆႉ ၵူၼ်းယိင်းႁႃႉ ၵူၼ်းၸၢႆး ၵူၼ်းလမ်ႁႃႉ ၵူၼ်းၶၢဝ် ၸွင်ႇတေလႆႈၶိုၼ်း၊ ၵူၼ်းၼွၵ်ႈႁိူၼ်းႁႃႉ ၵူၼ်းၼႂ်းႁိူၼ်း ၸၵ်းၵႂႃႇၸိူင်ႉၼႆၵေႃႈ ပႃးၵႂႃႇၼႂ်းပပ်ႉၼႆႉၶႃႈ။ ပေႃးသိုဝ်ႉပပ်ႉၼႆႉ ပေႃးၼႆၸိုင် လႆႈတင်းၵႃႇထႃႇ ၼမ် တင်းၼမ်တင်းလၢႆသေဢမ်ႇၵႃး လႆႈပႃးလၢႆးတူၺ်း ၶူဝ်းလဵင်းႁၢႆ လႄႈ တဵၼ်းဢၢင်း တင်းၼမ်ၶႃႈ။ ပဵၼ်ပပ်ႉၸဝ်ႈသြႃႇလူင် တီႈမိူင်းပၼ်ႇၶႃႈ ၸႃႇတိၼႃႇ၊ ၸဝ်ႈသြႃႇလူင်မိူင်းပၼ်ႇ ၸႃႇတိ ၶႃႈႁဝ်းတႄႉ ပဵၼ်ၵူၼ်းပေႃႉ ဢိတ်းဢွၵ်ႇၵူၺ်းၼႃႇ။ ၸႃႇတိတႄႉတႄႉတႄႉ ပဵၼ်ပပ်ႉၸဝ်ႈသြႃႇတေႃႇလူင် တီႈမိူင်းပၼ်ႇၶႃႈၼႃႇ။ ၼႃႇ မိူဝ်ႈပၢၼ်ၸဝ်ႈၽႃႉၼၼ်ႉၼႃႇၼေႃႈ။ ၼႆႉၵေႃႈ မိူဝ်ႈၼႆႉၵေႃႈ ဢဝ်လွင်ႈ ၵူၼ်းႁဝ်းၶႂ်ႈၵၢမ်ႇလီ ၶႂ်ႈတိူဝ်ႉထီႇ ၶႂ်ႈပွၵ်ႈထီႇၼၼ်ႉၵေႃႈ ပႃးၶႃႈၵေႃႉၼိုင်ႈ ၸင်ႇဝႃႈ ၶႃႈၵေႃႈ ၶႃႈၸႂ်လဵပ်ႈႁဵၼ်းႁေ ပေႃးလႆႈႁူႉမႃးၼႆၵေႃႈ တေမႃးတၢင်ႇလၢတ်ႈထႅင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ လႆႈသွၵ်ႈမႃး လဵပ်ႈႁဵၼ်းမႃး လၢႆတီႈလၢႆတၢင်း ဢဝ်မႃးႁူပ်ႉၸူးၵၼ်ႁေ လၢတ်ႈၼႄ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် သင်ဝႃႈ လႆႈထွမ်ႇလႆႈငိၼ်းၵေႃႈ ပေႃး ပေႃးဝႃႈႁဵတ်းလႆႈၵေႃႈ ႁဵတ်းၸၢမ်းတူၺ်းၶႃႈၼေႃႈ။ ပေႃးဝႃႈပွၵ်ႈထီႇၼႆၵေႃႈ လႆႈတႄႉၶႃႈ တီႈမိူင်းထႆးၼႆႉ။ ပေႃးဝႃႈတိူဝ်ႉထီႇၼႆၵေႃႈ ပိူၼ်ႈၵေႃႈယေႃႇတႄႉ ၸၢႆႇတႄႉၼႃႇ၊ ပိူၼ်ႈတႅၼ်းၵၼ် ပိူၼ်ႈပႅတ်ႉၵၼ်။ ပေႃးတိူဝ်ႉတႄႉ လႆႈတႄႉၶႃႈ။ ၼၼ်ႉၵေႃႈ သူးတွင်းႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ပဵၼ်ၵူၼ်းၵၢမ်ႇလီ ပဵၼ်ၵူၼ်းလၢပ်ႈလီ ပဵၼ်ၵူၼ်းၵုသူဝ်ႇလီ ႁႂ်ႈမီးၼႃႈၵၢၼ်လီ သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ႁဵတ်းၵၢၼ်သင်ၵေႃႈ ႁႂ်ႈလႆႈငိုၼ်းလီ ႁႂ်ႈလႆႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ႁႂ်ႈမီးဢႃႇယုမၼ်ႈၶႂၼ်ယိုၼ်း ဢႃႇယုယိုၼ်းယၢဝ်း ယူႇပၢၵ်ႇသၢဝ်း ႁင်းၽႂ်ႁင်းမၼ်းလႄႈ ႁႂ်ႈလႆႈမီးၵၢမ်ႇလီ ၵႆႉၵႆႉ လၢပ်ႈလီ ၼႂ်းဝၼ်းထီႇဢွၵ်ႇ ႁင်းၽႂ်ႁင်းမၼ်းသေၵမ်းၶႃႈ။ မႂ်ႇသုင်ၶႃႈ ၶႃႈႁဝ်း သြႃႇၶူးမိူင်း လိၵ်ႈၵဵင်းမႆႇၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။ ထူပ်းၵၼ်ထႅင်ႈ ၶၢဝ်းယၢမ်းၼႃႈၶႃႈၼႃႈ ပေႃးၶၢတ်ႇတူဝ်တၼ်း။